大家好 မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းဢွၼ်ၵၼ်မႃးတူၺ်းၸွမ်းၵၼ်ၼႆၶႃႈၼေႃႈ။ ႁၼ်ယူႇ ၼမ်ႇပၢတ်ႈ 1 မၢႆ 14 ၼႆၶႃႈၼေႃႈ။ ဢေႃႈၶႃႈ ၼမ်ႇပၢတ်ႈ 1 မၼ်းတေဝႃႈ 在 ၼႆၶႃႈၼေႃႈ။ ZI 在 ၼႆၶႃႈၼေႃႈ။ 在 ၼႆ တေဝႃႈ မီး ဢမ်ႇၼၼ်ၵေႃႈ ယူႇ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ 你在哪里 သူမီးတီႈလႂ် ၼႆၶႃႈၼေႃႈ။ သူယူႇတီႈလႂ် ၼႆၶႃႈၼေႃႈ။ ၼမ်ႇပၢတ်ႈ 2 တေဝႃႈ 书架 ၼႆၶႃႈၼေႃႈ။ 书 ၼႆႉ တေပဵၼ် ပပ်ႉလိၵ်ႈ ၼႆၶႃႈၼေႃႈ။ 架 ၼႆႉ တေပဵၼ်ၶူင်ႇ ပဵၼ်ၸၼ်ႉ ပဵၼ်ၸၼ်ႉ ဢၼ်ႁဝ်းဝႆႉပပ်ႉလိၵ်ႈၼႆႉ ၼႆၶႃႈၼေႃႈ။ မၼ်းတေပဵၼ်ပီႇတူဝ်ႇ ႁဝ်းဝႆႉပပ်ႉလိၵ်ႈ ၸိူင်ႉၼၼ်ၶႃႈ။ 书架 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 ၼႆၶႃႈၼေႃႈ။ ၼမ်ႇပၢတ်ႈ 3 တေဝႃႈ 上 ၼႆၶႃႈၼေႃႈ။ 上 ၼႆႉ မၼ်းတေဝႃႈ ၶိုၼ်ႈ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ 上课 上课 ၼႆႉ ႁဝ်းတေၶိုၼ်ႈႁူင်းႁဵၼ်း ၼႆၶႃႈၼေႃႈ။ 上 ၼႆႉ တေဝႃႈ ၶိုၼ်ႈ ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တေဝႃႈ တၢင်းၼိူဝ် ၼႆၶႃႈၼေႃႈ။ 上 ၼႆႉ တေပဵၼ်တၢင်းၼိူဝ်။ မိူၼ်ၸိူင်ႉႁဝ်းဝႃႈ 上桌子 မၼ်းတေဝႃႈ တၢင်းၼိူဝ် တၢင်းၼိူဝ်သပွႆး ၼႆၶႃႈၼေႃႈ။ ၼမ်ႇပၢတ်ႈ 4 桌子 ၼႆၶႃႈၼေႃႈ။ 桌子 တေပဵၼ်သပွႆး ၼႆၶႃႈ။ တေပဵၼ်သပွႆး ၼႆၶႃႈၼေႃႈ။ 桌子 မိူၼ်ၸိူင်ႉႁဝ်းဝႃႈ 书在上桌子 ပပ်ႉလိၵ်ႈ တေမီးၼိူဝ်သပွႆး ၼႆၶႃႈၼေႃႈ။ ၼိူဝ်သပွႆး ၼႆၶႃႈ။ 桌子 桌子 ၼႆႉ တေပဵၼ်သပွႆး ၼႆၶႃႈ။ ၼမ်ႇပၢတ်ႈ 5 တေဝႃႈ 椅子 椅子 တေပဵၼ်တၢင်ႇၼင်ႈ ၼႆၶႃႈၼေႃႈ။ 椅子 ၼႆၶႃႈ တေပဵၼ်တၢင်ႇၼင်ႈ ၼႆၶႃႈၼေႃႈ။ 椅子 椅子 တေပဵၼ်တၢင်ႇၼင်ႈ ၼႆၶႃႈၼေႃႈ။ ၼမ်ႇပၢတ်ႈ 6 下 下 ၼႆႉ တေပဵၼ်တၢင်းတႂ်ႈ ဢမ်ႇၼၼ်ၵေႃႈ လူင်း ၼႆၶႃႈၼေႃႈ။ မၼ်းတေမီးသွင်မဵဝ်းမိူၼ်ၵၼ်ၶႃႈ။ 下 下 မိူၼ်ၸိူင်ႉဝႃႈ 下课了 ႁဝ်းလူင်းၵျွင်းယဝ်ႉ ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ 下椅子 တၢင်းတႂ်ႈတၢင်ႇၼင်ႈ ၼႆၶႃႈၼေႃႈ။ 书在下椅子 ပပ်ႉလိၵ်ႈမီးတၢင်းတႂ်ႈတၢင်ႇၼင်ႈ ၼႆၶႃႈၼေႃႈ။ မၼ်းတေပဵၼ်တၢင်းတႂ်ႈၵေႃႈမီးၶႃႈ။ 边 边 ၼႆႉတေပဵၼ် 边 ၼႆႉ မၼ်းတေပဵၼ်ၽၢႆႇ ၼႆၶႃႈၼေႃႈ။ 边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  ၼႆႉတေပဵၼ်ၽၢႆႇ ၼႆၶႃႈၼေႃႈ။ ၼမ်ႇပၢတ်ႈ 8 图书馆 ၼႆၶႃႈၼေႃႈ။ 图书馆 ၼႆႉတေပဵၼ် စာကြည့်တိုက် ၼႆၶႃႈၼေႃႈ။ တေပဵၼ်တီႈႁူင်းလူလိၵ်ႈၶႃႈ။ 图书馆 德 တူ 读 书 乌 书 哥 乌 安 馆 图书馆 စာကြည့်တိုက် ၼႆၶႃႈၼေႃႈ။ 图书馆 စာကြည့်တိုက် ၼႆၶႃႈၼေႃႈ။ ၼမ်ႇပၢတ်ႈ 9 左 ၼႆၶႃႈၼေႃႈ။ 左 左 ၼႆႉတေပဵၼ်ၽၢႆႇသၢႆႉၶႃႈ။ 左边 မိူၼ်ၸိူင်ႉဝႃႈ ၼမ်ႇပၢတ်ႈ 9 ႁႄ ၼမ်ႇပၢတ်ႈ 10 ႁဝ်းတေမႃးဝႃႈၸွမ်းၵၼ်ၶႃႈၼေႃႈ။ 左边 左边 ၼႆႉတေပဵၼ်သၢႆႉမိုဝ်း ၼႆၶႃႈၼေႃႈ။ ၽၢႆႇသၢႆႉ ၼႆၶႃႈၼေႃႈ။ 左边 左边 ၼႆႉတေပဵၼ်ၽၢႆႇသၢႆႉ ၼႆၶႃႈၼေႃႈ။ သၢႆႉမိုဝ်း ၼႆၶႃႈ။ 左 左 ၼႆႉတေပဵၼ်သၢႆႉ ၼႆၶႃႈၼေႃႈ။ ၼမ်ႇပၢတ်ႈ 10 右 右 右 ၼႆႉတေပဵၼ်ၶႂႃၶႃႈၼေႃႈ။ 右边 ပေႃးႁဝ်းဝႃႈ 右边 ၼႆႉတေပဵၼ်ၶႂႃမိုဝ်း ၼႆၶႃႈၼေႃႈ။ ၽၢႆႇၶႂႃ ၼႆၶႃႈၼေႃႈ။ 右 右边 တေပဵၼ်ၽၢႆႇၶႂႃ ၶႂႃမိုဝ်း ၼႆၶႃႈၼေႃႈ။ တေႁဝ်းတေဝႃႈတၢင်းၶႂႃ ၼႆၶႃႈ။ 右 ၼႆႉတေပဵၼ်ၶႂႃ ၼႆၶႃႈၼေႃႈ။ ဢေႃႈၶႃႈ ဢွၼ်ၵၼ်ၵျၢၵ်ႈဢၼ်ၼႆႉ ႁႂ်ႈမၼ်းလႆႈၵွၼ်ႇၶႃႈၼေႃႈ။ ႁႂ်ႈမၼ်းလႆႈယဝ်ႉ ႁဝ်းဢွၼ်ၵၼ်ၵွၼ်ႇ ဢွၼ်ၵၼ်ၶိုၼ်းသိုပ်ႇတူၺ်း သႃႇၵျွင်းမၼ်း ၼႆၶႃႈ။ ဢေႃႈၶႃႈ ႁဝ်းတူၺ်း ႁူဝ်ၶေႃႈမၼ်းၸွမ်းၵၼ် ၼႆၶႃႈၼေႃႈ။ 书在书架上 ၼႆၶႃႈၼေႃႈ။ 书在 ပပ်ႉလိၵ်ႈ 在 မီး ၼႆၶႃႈၼေႃႈ။ 书架上 တီႈဝၢင်းပပ်ႉလိၵ်ႈ ၼႆၶႃႈၼေႃႈ။ တီႈၼိူဝ်ဝၢင်းပပ်ႉလိၵ်ႈၼႆႉ ၼႆၶႃႈၼေႃႈ။ 书在桌子上 ပပ်ႉလိၵ်ႈတေမီးၼိူဝ်သပွႆး ၼႆၶႃႈၼေႃႈ။ 书在椅子上 ပပ်ႉလိၵ်ႈတေမီးၼိူဝ်တၢင်ႇၼင်ႈ ၼႆၶႃႈၼေႃႈ။ 椅子 တေပဵၼ်တၢင်ႇၼင်ႈၶႃႈ။ 书在书架上 ပပ်ႉလိၵ်ႈတေမီးတီႈၼိူဝ် ႁဝ်းဝၢင်းပပ်ႉလိၵ်ႈ ၼႆၶႃႈၼေႃႈ။ 篮球在椅子下边 ၼႆၶႃႈၼေႃႈ။ 篮球 တေပဵၼ်ပေႃႇလုင်း ၼႆၶႃႈၼေႃႈ။ သီလိူင်လိူင် ၼႆၶႃႈ။ 在 မီး ၼႆၶႃႈၼေႃႈ။ 椅子下边 မီးတၢင်းတႂ်ႈတၢင်ႇၼင်ႈ ၼႆၶႃႈၼေႃႈ။ 篮球在椅子下边 ပေႃႇလုင်းတေမီးတၢင်းတႂ်ႈတၢင်ႇၼင်ႈ ၼႆၶႃႈၼေႃႈ။ 杯子 杯子 ၼႆႉတေပဵၼ်ပလႃႇသႃဢုၵ်ႉ ၼႆၶႃႈ။ သႃဢုၵ်ႉဢၼ်ႁဝ်းၶဵၼ်လိၵ်ႈ ၼႆၶႃႈၼေႃႈ။ 在 只是下边 只是 ၼႆႉ မၼ်းတေဝႃႈ dictionary ၼႆၶႃႈၼေႃႈ။ 下边 တၢင်းတႂ်ႈ ၼႆၶႃႈၼေႃႈ။ တေပဵၼ် ဢၼ်ၼႃၼႃ ဢၼ်မၢင်မၢင်ဢွၼ်ႇ ၼႆၶႃႈၼေႃႈ။ တေမီးတၢင်းတႂ်ႈ ဢၼ်သႃႇဢုၵ်ႉ ဢၼ်ၼႃၼႃၼႆႉ ၼႆၶႃႈၼေႃႈ။ 书包在桌子下边 书包 တေဝႃႈပဵၼ် ထူင်ၵႂႃႇၵျွင်း ၼႆၶႃႈၼေႃႈ။ တေပဵၼ်သီသွမ်ႇသွမ်ႇ ၼႆၶႃႈ။ 在桌子下边 မီးတၢင်းတႂ်ႈ မီးတၢင်းတႂ်ႈသပွႆး ၼႆၶႃႈၼေႃႈ။ 书包在桌子下边 ထူင်ၵႂႃႇၵျွင်း မီးတၢင်းတႂ်ႈသပွႆး ၼႆၶႃႈၼေႃႈ။ 教室 教室 ၼႆႉ တေပဵၼ် ႁွင်ႈသွၼ်လိၵ်ႈ ၼႆၶႃႈၼေႃႈ။ 在 မီး ၼႆၶႃႈၼေႃႈ။ 图书馆 左边 ၼႆၶႃႈၼေႃႈ။ တေမီး သၢႆႉမိုဝ်း သႃႇၸိတႆႉ ၼႆၶႃႈၼေႃႈ။ 教室在图书馆左边 ၼႆၶႃႈ။ 教室 ႁွင်ႈသွၼ်လိၵ်ႈၼႆႉ တေမီး သၢႆႉမိုဝ်း သႃႇၸိတႆႉ ၼႆၶႃႈၼေႃႈ။ ႁွင်ႈလူလိၵ်ႈ ၼႆၶႃႈ။ 图书馆在教室右边 图书馆 သႃႇၸိတႆႉ ႁွင်ႈလူလိၵ်ႈ ၼႆၶႃႈၼေႃႈ။ 在 မီး ၼႆၶႃႈၼေႃႈ။ 教室右边 တေဝႃႈ ႁွင်ႈမီးၶႂႃမိုဝ်း ႁွင်ႈသွၼ်လိၵ်ႈ ၼႆၶႃႈၼေႃႈ။ 妹妹在妈妈的右边 ၼွင်ႉယိင်းမီး ၶႂႃမိုဝ်းမႄႈ ၼႆၶႃႈၼေႃႈ။ ၼွင်ႉယိင်းမီးၶႂႃမိုဝ်းမႄႈ ၼႆၶႃႈ။ 妹妹在妈妈的右边 ၼွင်ႉယိင်းမီး ၽၢႆႇၶႂႃမိုဝ်းမႄႈ ၼႆၶႃႈၼေႃႈ။ မီးၽၢႆႇၶႂႃမႄႈၼႆႉ ၼႆၶႃႈၼေႃႈ။ 弟弟在妈妈的左边 ၼွင်ႉၸၢႆးသမ်ႉမီးၽၢႆႇသၢႆႉမႄႈ ၼႆၶႃႈၼေႃႈ။ တေဝႃႈၼင်ႈၽၢႆႇသၢႆႉမႄႈ တေဝႃႈမီးၽၢႆႇသၢႆႉမႄႈၼႆႉ ၼႆၶႃႈ။ ဢေႃႈၶႃႈ ႁဝ်းဢွၼ်ၵၼ်တူၺ်း သၢႆပၢႆးမၼ်းၸွမ်းၵၼ် ၼႆၶႃႈၼေႃႈ။ 书在书架上 ၼႆၶႃႈၼေႃႈ။ 书在书架上 ပပ်ႉလိၵ်ႈတေမီး တီႈႁဝ်းဝႃႈ တီႈသိၼ်ႇ ၼႆၶႃႈၼေႃႈ။ တီႈသိၼ်ႇသႃႇဢုၵ်ႉ ၼႆၶႃႈၼေႃႈ။ တီႈသိၼ်ႇပပ်ႉလိၵ်ႈ ၼႆၶႃႈ။ 我们学校有一个图书馆，图书馆在教室的右边。 图书馆的书在哪？书在书架上 ၼႆၶႃႈ။ ဢေႃႈၶႃႈ ႁဝ်းဢွၼ်ၵၼ်ပိၼ်ႇတူၺ်းၸွမ်းၵၼ်ၶႃႈ။ 我们 ႁဝ်းၶႃႈ 学校 ၵျွင်းႁဝ်းၶႃႈ 有 မီး ၼႆၶႃႈၼေႃႈ။ 一个图书馆 ႁွင်ႈလူလိၵ်ႈၼိုင်ႈႁွင်ႈ ၼႆၶႃႈၼေႃႈ။ 我们学校有一个图书馆 ၵျွင်းႁဝ်းၶႃႈမီး ႁွင်ႈလူလိၵ်ႈၼိုင်ႈႁွင်ႈ ၼႆၶႃႈၼေႃႈ။ 图书馆在 ႁွင်ႈလူလိၵ်ႈၼၼ်ႉမီး 教室的右边 ၼႆၶႃႈ။ တေဝႃႈ ႁွင်ႈလူလိၵ်ႈၼၼ်ႉမီး ၽၢႆႇသၢႆႉမိုဝ်းႁွင်ႈသွၼ်လိၵ်ႈ ဢေႃႈ ၽၢႆႇၶႂႃမိုဝ်းႁွင်ႈသွၼ်လိၵ်ႈ ၼႆၶႃႈၼေႃႈ။ 右 ၼႆႉတေပဵၼ်ၶႂႃၶႃႈ။ 图书馆在教室的右边 ႁွင်ႈလူလိၵ်ႈၼႆႉမီး ၽၢႆႇၶႂႃမိုဝ်းႁွင်ႈသွၼ်လိၵ်ႈ ၼႆၶႃႈ။ 图书馆的书在哪？ ပပ်ႉလိၵ်ႈၼႂ်းႁွင်ႈလူလိၵ်ႈမီးတီႈလႂ် ၼႆၶႃႈၼေႃႈ။ 图书馆的书在哪？ ပပ်ႉလိၵ်ႈၼႂ်းႁွင်ႈလူလိၵ်ႈမီးတီႈလႂ် မီးတီႈလႂ် ၼႆၶႃႈ။ 书在书架上 ပပ်ႉလိၵ်ႈမီးတီႈ ႁဝ်းဝၢင်းသႃႇဢုၵ်ႉ ႁဝ်းဝၢင်းပပ်ႉလိၵ်ႈၼၼ်ႉ ၼႆၶႃႈၼေႃႈ။ 书在书架上 ၼႆၶႃႈၼေႃႈ။ 书在书架上 ပပ်ႉလိၵ်ႈတေမီးတီႈ ႁဝ်းဝၢင်း တီႈသိၼ်ႇႁဝ်းဝၢင်းပပ်ႉလိၵ်ႈၼၼ်ႉ ၼႆၶႃႈ။ ဢေႃႈၶႃႈ ဢွၼ်ၵၼ်ဢၢၼ်ႇတူၺ်းၸွမ်းၵၼ်ထႅင်ႈ ပွၵ်ႈၼိုင်ႈၶႃႈၼေႃႈ။ 书在书架上，我们学校有一个图书馆，图书馆在教室的右边，图书馆的书在哪儿？书在书架上。 ဢေႃႈၶႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄးပၼ်ၽွင်ႈ ၼႆၶႃႈၼေႃႈ။ ႁဝ်းဢွၼ်ၵၼ်သိုပ်ႇတူၺ်းထႅင်ႈၸွမ်းၵၼ်ထႅင်ႈၶႃႈ။ ၸင်ႇၵွႆႈၶိုၼ်းထူပ်းၵၼ်ထႅင်ႈၶႃႈၼေႃႈ။ 大家再见。